မႂ်ႇသုင် ၼႂ်းဝၼ်းထီႉ 27၊ 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လွင်ႈတၢင်းပိူင်ပဵၼ် ဢၼ်ဝႃႈ တီႈၸႄႈဝဵင်းၵျွၵ်ႉမႄး ဢၼ်လွင်ႈတၢင်း တႃႇတေၵဵပ်းငိုၼ်း ၸၢင်ႈသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ လႆႈၵိုတ်းလိုဝ်ႈ ယွၼ်ႉသင်ၼႆၼၼ်ႉ ပႂ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈ ၶၢဝ်းတၢင်းၼႃႈၼႆႉ။ ၶႃႈႁဝ်းၶႂ်ႈၽၢၵ်ႇထိုင် ၸဝ်ႈၸၢင်းဢွၼ်ႇႁဝ်းၶႃႈ ဢၼ်မႃးလဵပ်ႈႁဵၼ်းႁႃပၢႆးပိၺ်ႇၺႃႇဝႆႉ တီႈမိူင်းထႆးၼၼ်ႉ။ ၵူၺ်းၵႃႈ ၸိုဝ်ႈၸဝ်ႈႁဝ်းဝႃႈႁိုဝ်ၼႆၼၼ်ႉတႄႉ ၶႃႈပေႉႁဝ်းၵေႃႈ တေဢမ်ႇလၢတ်ႈပႃး။ ဢၼ်ၸဝ်ႈႁဝ်းလႆႈမႃးလဵပ်ႈႁဵၼ်း ႁူႉႁႃပၢႆးပိၺ်ႇၺႃႇ ဢၼ်လႆႈၸၼ်ဢဝ်ၶလိပ်ႉၶႃႈႁဝ်းၸၢႆးဝၼ်း တၢင်ႇလူင်းၵႂႃႇၼၼ်ႉ ယွၼ်းႁႂ်ႈၸဝ်ႈႁဝ်းၶႃႈ ထွၼ်ဢွၵ်ႇပၼ်ၶိုၼ်းၵေႃႈလႆႈ၊ ဢမ်ႇထွၼ်ဢွၵ်ႇၶိုၼ်းၵေႃႈ ဢမ်ႇပဵၼ်သင် ၼႆၶႃႈၼေႃႈ။ ၵွပ်ႈပိူဝ်ႈ ၵဝ်ၶႃႈၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇ ပဵၼ်ၵူၼ်းလၢတ်ႈၶၢဝ်ႇလႄႈ လွင်ႈၽိတ်းထုၵ်ႇ ဢၼ်သူၸဝ်ႈၶႂ်ႈၵႄႈတၢင်ႇ လွင်ႈဢၼ်ပိူင်ပဵၼ်ၸိူဝ်းၼၼ်ႉ ၶႃႈႁဝ်းယွမ်းႁပ်ႉလႄႈ တၵ်ႉႁႃၸဝ်ႈႁဝ်း မိူဝ်ႈၶၢဝ်းယၢမ်းတၼ်းယူႇ။ ၵူၺ်းၵႃႈ လွင်ႈတွပ်ႇ လွင်ႈဢၼ်ၸဝ်ႈႁဝ်းၶဝ်သမ်ႉ တေဢမ်ႇမီးၶၢဝ်းယၢမ်း တႃႇတေမႃးတွပ်ႇၶိုၼ်းပၼ်ၶႃႈႁဝ်းၸၢႆးဝၼ်းလႄႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေယွၼ်းပၼ်တၢင်းႁၼ်ထိုင်ၸဝ်ႈႁဝ်းဢိတ်းၼိုင်ႈ။ ဢၼ်ၸဝ်ႈႁဝ်းလႆႈမီးၵုသူဝ်ႇၵၢမ်ႇလီ လႆႈဝႆႉသၢင်ႇၵၢၼ်းၽႃႈလိူင်သေ လႆႈမႃးလဵပ်ႈႁဵၼ်းႁူႉ ႁႃပၢႆးပိၺ်ႇၺႃႇၼွၵ်ႈမိူင်း ဢၼ်တၢင်းႁိူၼ်းၸဝ်ႈႁဝ်းၶဝ် ဢမ်ႇလႆႈဝႅၵ်ႇၵွင်ႈ ဢမ်ႇလႆႈႁဵတ်းသိုၵ်းသေၵေႃႉသေၵူၼ်းၼၼ်ႉ လႆႈဝႃႈၸဝ်ႈႁဝ်းၵေႃႈ ၵုသူဝ်ႇၵၢမ်ႇလီတႄႉတႄႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈယိၼ်းမႃးထႅင်ႈဝႃႈ သင်ဝႃႈၵူၼ်းၼႂ်းဢိူင်ႇၼႂ်းဝၢၼ်ႈ ၸႄႈႁိမ်းႁွမ်းပလႄႇၼၼ်ႉ ပဵၼ်သင်ၵႂႃႇလႄႈ ထုၵ်ႇၵူၼ်းႁဵတ်းႁၢႆႉထိုင်တၢႆၼၼ်ႉ ၶႃႈႁဝ်းတေယွၼ်းဢွၵ်ႇမႃးလၢတ်ႈလွင်ႈတၢင်းဢၼ်ပိူင်ပဵၼ်တႄႉ မီးတႄႉၼၼ်ႉထႅင်ႈၵမ်းၼိုင်ႈၶႃႈၼႃ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးလွင်ႈပဵၼ်သင်ၵႂႃႇလႄႈ ႁဵတ်းၼႆသေ ၵိုတ်းလိုဝ်ႈယဵၼ်ၵႂႃႇပေႃးၼႆၸိုင် ၶႃႈႁဝ်းၸၢႆးဝၼ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈဢၼ်ၶေႃႈၵႂၢမ်းဢၼ် တီႈဢၼ်ၶေႃႈၵႂၢမ်းဢၼ်သူၸဝ်ႈလႆႈလၢတ်ႈဝႃႈ တေၵိုတ်းယင်ႉလိုဝ်ႈပႅတ်ႈ လွင်ႈၵဵပ်းငိုၼ်းၵဵပ်းတွင်း ပွတ်းဢၼ်ၸၢင်ႈသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းယိၼ်းၸူမ်းယိၼ်းသိူဝ်းယူႇ။ ၵူၺ်းၵႃႈ တေဢဝ်ၼႆႉၵႂႃႇၼႃႈ သင်ဝႃႈ ထၢင်ႇထိူမ်ၵေႃႉလႂ် ပေႃႉထုပ်ႉတီႉယွပ်းၵေႃႉလႂ်သေဢမ်ႇဝႃႈ ၶႃႈႁဝ်းတေဢဝ်ထိုင်တီႈၶႃႈၼႃ။ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈသေ ဢမ်ႇလႆႈႁူႉၸွမ်းတၢင်းၼင်ႇပိူင်ပဵၼ်တႄႉ ဢၼ်တီႈယၢမ်ႈပဵၼ်မႃးၸိူဝ်းၼၼ်ႉၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇၶႃႈ။ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈ လွင်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၵၼ်ၼၼ်ႉ ႁႂ်ႈလူတ်းယွၼ်ႇပၼ်ဢိတ်းၼိုင်ႈၶႃႈ။ ပိူၼ်ႈမႃးပေႉၵိၼ်ႁဝ်းၵေႃႈ ပေႃးၼႃႇယဝ်ႉ၊ ႁဝ်းၼင်ႇၵၼ်သမ်ႉ ၶိုၼ်းပေႉၵိၼ်ၵၼ်ၼႆ ၶႃႈႁဝ်းဝူၼ်ႉဝႃႈ မၼ်းဢမ်ႇၸႂ်ႈၶိင်ႇၸႂ်ႈၶၢဝ်း မၼ်းဢမ်ႇၸႂ်ႈလွင်ႈတၢင်း ဢၼ်ႁဝ်းတႆးၸွႆႈထႅမ်ၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ တုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ်ၼႆ သူၸဝ်ႈၵေႃႈလႆႈႁၼ်ယူႇၶႃႈၼႃ။ ၵူၼ်းမိူင်းတႆးႁဝ်းၶႃႈ ၵိၼ်းၸႂ်တၢၼ်ႇႁိုဝ်ၼႆၵေႃႈ သူၸဝ်ႈၵေႃႈလႆႈႁၼ်ယူႇၶႃႈၼႃ။ ၵူၺ်းၵႃႈ သူၸဝ်ႈႁၼ်ယူႇတႂ်ႈတႃသေတႃႉ ၵူၺ်းၵႃႈ လွင်ႈၸႂ်ဢီးလူမႅတ်ႉတႃႇတြႃး ဢဝ်ၽြႃးသႂ်ႇၸႂ်ဝႆႉသေ ႁဵတ်းၵႂႃႇၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ တေလီသေ ဢဝ်လွၵ်းလၢႆးႁုၵ်ႉႁၢႆႉ ဢဝ်လွၵ်းလၢႆးဢႃႇၼႃႇမၢၵ်ႇၵွင်ႈသေ ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းႁဝ်းၶႃႈၼႆႉ ၵႂႃႇသဵၼ်ႈတၢင်းၽိတ်းမႃးတႃႇသေႇလႄႈ ဢၼ်လွင်ႈတၢင်းတေပႆၵႂႃႇသဵၼ်ႈတၢင်းဢၼ်ထုၵ်ႇမႅၼ်ႈ ၸွမ်းပိူင်ပဵၼ် ၼႂ်းလုမ်ႈၾႃႉလႄႈ ၼႂ်းလေႃးၵႃႉမိူင်းၵူၼ်းလူင်ၼႆႉၼႆႉ လီလႆႈမူၼ်ႉမႄးၵၼ် ၵူႈၸဝ်ႈၸဝ်ႈယဝ်ႉၶႃႈယဝ်ႉၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈပၼ်ၸိူင်ႉၼႆလႃႇၼႆ ၵွပ်ႈပိူဝ်ႈၶႃႈႁဝ်းၸၢႆးဝၼ်းၵေႃႈ ပဵၼ်ၵူၼ်းဢွၵ်ႇၶၢဝ်ႇ ၵိၼ်ယႃႈယဝ်ႉၵေႃႈ ၶႂ်ႈၼွၼ်းတႄႉတႄႉၼေႃႈ။ ပဵၼ်ၵူၼ်းလၢတ်ႈၶၢဝ်ႇ ပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈၵူၺ်း။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၵတ်ႉၶႅၼ်ႇဢိူဝ်ႈ ႁၢႆႉၼႃႇဢိူဝ်ႈ လႃႇသူၸဝ်ႈၵူႈဝၼ်းဢိူဝ်ႈၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ သူၸဝ်ႈၶိုၼ်းဢဝ်လွင်ႈတၢင်း ဢၼ်သူၸဝ်ႈလႆႈႁဵတ်းပူၼ်ႉပႅၼ်ၵႂႃႇၸိူဝ်းၼၼ်ႉႁေ ၶိုၼ်းမႃးၶုၵ်းထူပ်းဝူၼ်ႉမႄး ဝူၼ်ႉမူၼ်ႉမႄးပၼ် လွင်ႈတၢင်းဢၼ်ပိူင်ပဵၼ်လႄႈ ၵူၼ်းဢွၵ်ႇၶၢဝ်ႇၶဝ်လၢတ်ႈၵႂႃႇၸိူဝ်းၼၼ်ႉ မၼ်းမီးတီႈၽိတ်းတီႈလႂ် မၼ်းမီးတီႈႁိူင်ႈတီႈလႂ် မၼ်းမီးတီႈၵိူင်းတီႈလႂ်ၼႆၼၼ်ႉ ၶႃႈႁဝ်းတေပၼ်တၢင်းႁၼ်ထိုင်သူၸဝ်ႈဢိတ်းၼိုင်ႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၵတ်ႉၶႅၼ်ႇလႄႈ ဢွၵ်ႇမႃးပၼ်တၢင်းႁၼ်ထိုင်သူၸဝ်ႈ ဢမ်ႇၸႂ်ႈ။ ၵူၺ်းၵႃႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ယွၼ်ႉပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ဢၼ်ယူႇဝႆႉမိူင်းႁဝ်း ဢၼ်ပႂ်ႉၵိၼ်လုၵ်ႈလၢၼ် ပေႃႈမႄႈပီႈၼွင်ႉ ဢၼ်ၶဝ်ၵႂႃႇႁႃၵိၼ်တၢင်ႇဝၢၼ်ႈတၢင်ႇမိူင်းႁေ ပႂ်ႉဢဝ်ငိုၼ်းဢၼ်ၶဝ်သူင်ႇမႃးပၼ်ၼၼ်ႉ ၶဝ်သူင်ႇမႃးပၼ်ၼၼ်ႉ တႃႇတေလႆႈၵိၼ်ၸႂ်ႉၸၢႆႇၵႂႃႇၼႂ်းၼႃႈႁိူၼ်း လွင်ႈထၢမ်းၶွၼ်ႇ လွင်ႈသႂ်ႇငိုၼ်းဢၼ်ၼၼ်ႉဢၼ်ၼႆႉၼႆၼၼ်ႉ သူၸဝ်ႈဝူၼ်ႉထိုင်တီႈၼႆႈ။ ဢၼ်သူၸဝ်ႈယူႇၼႂ်းပိုၼ်ႉတီႈ ဢမ်ႇလႆႈႁဵတ်းၵၢၼ် ၵူၺ်းၵႃႈသမ်ႉမီးငိုၼ်းၸႂ်ႉၵဵပ်းၶဝ်ႈၵဵပ်းၶွၼ်ႇ ယွၼ်းငိုၼ်းပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉ ႁႂ်ႈဢဝ်လွင်ႈတၢင်းတုၵ်ႉၶ ဢၼ်ၵူၼ်းမိူင်းႁဵတ်းယၢပ်ႇၼၼ်ႉသေ မႃးၶိုၼ်း ၶုၵ်းၶူၼ်ႉဝူၼ်ႉမႄးဢဝ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးၶိုၼ်းၵႂႃႇမိူၼ်မိူဝ်ႈၵွၼ်ႇၵဝ်ႇၼၼ်ႉ ၸွင်ႇတေပဵၼ်လႆႈၼႆ ဢၼ်ၼႆႉ ၶႃႈႁဝ်းၶႂ်ႈတုၵ်းယွၼ်းထိုင်ၸိူင်ႉၼႆၶႃႈ။ ၵွပ်ႈပိူဝ်ႈ ပိူင်ပဵၼ်ၼႂ်းမိူင်းတႆးပွတ်းႁွင်ႇ တေႃႇထိုင်မႃးမိူင်းတႆးပွတ်းၵၢင်ၼႆႉ ၵူၼ်းမိူင်းတႆးႁဝ်းၶႃႈ တုၵ်ႉၶတၢၼ်ႇႁိုဝ်၊ ၵူၼ်းမိူင်းတႆးႁဝ်းၶႃႈ ၵိၼ်းၸႂ်တၢၼ်ႇႁိုဝ်၊ ၵူၼ်းမိူင်းတႆးႁဝ်းၶႃႈၼၼ်ႉ လႆႈထူပ်းတၢင်းတုၵ်ႉၶယၢပ်ႇၽိုတ်ႇ ႁဵတ်းသင်လႄႈ ပိူၼ်ႈၶႂ်ႈယူႇမိူင်းတႆး၊ ၵွပ်ႈပိူဝ်ႈဝႃႈ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်ယဝ်ႉၵေႃႈ တႆးႁဝ်းသမ်ႉၶိုၼ်းမိပ်ႇငႅၼ်းၵၼ်ၶိုၼ်းၼႆ။ ၵူၼ်းၵူႈၵေႃႉၵေႃႉ ဢၼ်တေၵႂႃႇတၢင်းၼႃႈၼၼ်ႉ ႁဝ်းႁူႉယူႇဝႃႈ မၼ်းတေတုၵ်ႉၶႁႃႉ ဢမ်ႇတုၵ်ႉၶၼႆ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶတ်းၸႂ်တႃႇတေၵႂႃႇတၢႆတၢင်းၼႃႈ ဢၼ်ဝႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ ဢွၵ်ႇႁူဝ်ဝူၼ်ႉ ၸဵၼ်းၸႃးလၢႆးၼႆႉယဝ်ႉၶႃႈ။ ၽိူဝ်ႇယူႇသေတၢႆ ၵႂႃႇတၢင်းၼႃႈသေတၢႆၼၼ်ႉ တေလီဢိူဝ်ႈ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ ဝူၼ်ႉၸိူင်ႉၼၼ်ၶႃႈ။ မိူဝ်ႈႁဝ်းယူႇၵိုၵ်းဝၢၼ်ႈၵိုၵ်းသူၼ် ၵိုၵ်းႁႆႈၵိုၵ်းဢိူင်ႇၵိုၵ်းၼႃးႁဝ်းၶႃႈ ႁဵတ်းၵိၼ်ႁႃလဵင်ႉတွင်ႉ ပေႃးထိုင်ၶိင်ႇၶၢဝ်းႁဵတ်းၵၢၼ်မႃး ၸုမ်းၼိုင်ႈၶႂ်ႈပိုတ်ႇပၢင်တိုၵ်း ၸုမ်းၼိုင်ႈဢဝ်သိုၵ်းၶဝ်ႈတဝ် ဢဝ်ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇၸိူင်ႉၼႆတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉဝႃႈ ႁဝ်းမီးသိုၵ်းဝႆႉႁဵတ်းသင်ၶႃႈ။ ႁဝ်းမီးသိုၵ်းၼႆႉ တႃႇဝႆႉပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူၺ်းၼႄႇ။ ဢမ်ႇၼၼ် ႁဝ်းၶႃႈမီးသိုၵ်းၼႆႉ တႃႇတေဝႆႉတိုၵ်းၶိုၼ်းတႆးႁဝ်းၶႃႈ ဢၼ်ၵဝ်ဢမ်ႇၵျိူၵ်ႈမႂ်း မႂ်းဢမ်ႇၵျိူၵ်ႈၵဝ်ၵူၺ်းၶႃႈၼႄႇ ၼႆၶိုၼ်းဝူၼ်ႉတူၺ်းဢၼ်ၼႆႉၶႃႈ။ လွင်ႈၽွမ်ႉႁူမ်ႈၼၼ်ႉ ဢမ်ႇဝႃႈၸုမ်းသင်ႇၶႃႇ ဢမ်ႇဝႃႈၽၵ်းၵႃႇၵူၼ်းမိူင်း ဢမ်ႇဝႃႈၵူၼ်းဢွၵ်ႇၶၢဝ်ႇ ဢမ်ႇဝႃႈၵူၼ်းၸုမ်း ၵူၼ်းၼုမ်ႇ ဢမ်ႇဝႃႈၸုမ်းၼၼ်ႉၸုမ်းၼႆႉ ပိူၼ်ႈၽွမ်ႉတႃႇတေပၼ်ႁႅင်းတင်းသွင်ပႃႈသွင်ၽၢႆႇ။ ၵူၺ်းၵႃႈ ၽၢႆႇသူၸဝ်ႈ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပေႃးဢမ်ႇလႆႈလၢတ်ႈၸိုဝ်ႈပႃးၼႆၵေႃႈ သမ်ႉတေဢမ်ႇယဝ်ႉ သမ်ႉတေဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ။ ဢၼ်ပေႃးလႆႈလၢတ်ႈၸိုဝ်ႈၵႂႃႇၼႆၵေႃႈ ယႃႇပေဝူၼ်ႉဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆႉသီၶႃႈၼႃႈ။ ၵွပ်ႈပိူဝ်ႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ၸွမ်းၼင်ႇငဝ်းလၢႆး ဢၼ်မိူင်းတႆးႁဝ်းၶႃႈ ဢမ်ႇၼိမ်သဝ်းလႆႈလႄႈ ဢမ်ႇၼိမ်သဝ်းလႆႈလႄႈ ပိူင်ပဵၼ်ၵူၼ်းဢၼ်တီႈႁဝ်းၶႃႈႁၼ်ယူႇၼႆႉ ၼိုင်ႈ ၸၢဝ်းၶိူဝ်းမၢၼ်ႈ ပိူၼ်ႈပေႃးလႆႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းႁဝ်းသေ ဢမ်ႇထွမ်ႇၵႂၢမ်းႁဝ်းၼၼ်ႉ တႃႇသေႇ ပဵၼ်မႃးၸိူင်ႉၼႆယူႇ တႃႇသေႇၼၼ်ႉၶႃႈ။ ၵွပ်ႈဝႃႈ ပိူင်ပဵၼ်ဢၼ်တီႈႁဝ်းၶႃႈလၢတ်ႈဝႃႈ ယွၼ်ႉသင် ယွၼ်ႉသင်လႄႈ တႆးႁဝ်းၶႃႈ ဢမ်ႇၵိုင်ႇငၢမ်ႇ ႁဝ်းဢမ်ႇမီးႁႅင်းတႃႇတေၶဝ်ႈဢုပ်ႇဢူဝ်း တီႈပိူၼ်ႈၼၼ်ႉၼႆ ႁဝ်းတေပႂ်ႉမွင်းသင် ႁဝ်းတေပႂ်ႉႁဵတ်းၸွမ်းၼင်ႇပိူင်ပဵၼ် လွင်ႈတၢင်းဢၼ်ပိူၼ်ႈဝႃႈ လွင်ႈတၢင်းဢၼ်ပိူၼ်ႈဝႃႈ တႆးၼႆႉငိူဝ်ႈၼႃႇ ႁဝ်းၸႂ်ႉၶဝ်ၵႂႃႇႁဵတ်းသင်ၵေႃႈႁဵတ်း ႁဝ်းၸႂ်ႉၶဝ်ၵႂႃႇယိုဝ်းၵၼ်ၶိုၼ်းၵေႃႈႁဵတ်း ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၼႆ သူၸဝ်ႈၶိုၼ်းဝူၼ်ႉ ၶုၵ်းၶူၼ်ႉတူၺ်း တေလီယူႇၶႃႈၼေႃႈ။ တေလီယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢၼ်ပိူၼ်ႈဝႃႈ တႆးၼမ်လၢႆလၢႆၵူၺ်း ၼမ်ပဵၼ်ၶီႈၵႂၢႆးပၼ်ႇၼမ်ႉ ၼမ်သေလၢႆ ဢမ်ႇမီးၼမ်ႉၼၵ်း ဢမ်ႇမီးႁႂ်ႈပိူၼ်ႈၵူဝ် တီႈလီၵူဝ် ၼႆၶႃႈဝႃႈၼေႃႈ။ ဢၼ်ၼႆႉၶႃႈ ဢမ်ႇမီးတီႈဢၼ်ပိူၼ်ႈတေလီၵူဝ် ဢမ်ႇႁဵတ်းႁႂ်ႈ သိုၵ်းၸၢဝ်းၶိူဝ်းလႄႈ ၽူႈၶဵၼ်တႆး သိုၵ်းၸၢဝ်းၶိူဝ်းလႄႈ ၽူႈၶဵၼ်တႆး ဢမ်ႇႁွႆႈႁွၼ်ႇၵူဝ်သေဢိတ်း။ ၵွပ်ႈပိူဝ်ႈဝႃႈ ဢမ်ႇလဵင်ႉလႆႈၽၢႆႇၼိုင်ႈၵေႃႈ ၶဝ်မီးၶႃႈၸႂ်ႉလိပ်းယူႇၽၢႆႇၼိုင်ႈ ၼႆၶဝ်ဝႃႈၼေႃႈ။ ၵွပ်ႈပိူဝ်ႈ ဢၼ်ၶဝ်မီး ဢၼ်ၶဝ်မီးပိူင်ပဵၼ်လိုၵ်ႉလၵ်ႉ ၶေႃႈၵႂၢမ်းသပ်းသွၼ်ႉဝႃႈ ပေႃးပဵၼ်တႆးၼင်ႇၵၼ် ၶဝ်ၽွမ်ႉတႃႇတေတိုၵ်း ဢၼ်ၼႆႉ ပိူၼ်ႈလႆႈၸႂ်ဢၼ်ၼႆႉ ႁႂ်ႈပိူၼ်ႈၸင်ႇလႆႈလဵင်ႉၶဝ်ႈၶဝ်။ ထႅင်ႈၽၢႆႇၼိုင်ႈသမ်ႉဝႃႈ ၽၢႆႇၼိုင်ႈသမ်ႉဝႃႈ ပေႃးပဵၼ်တႆးတႄႉ ၽွမ်ႉတႃႇတေတိုၵ်းတႃႇသေႇ၊ ပေႃးပဵၼ်သိုၵ်းၸၢဝ်းၶိူဝ်းလႄႈ ၽူႈၶႂၢၵ်ႈၼႃႈတီႈၼၼ်ႉ တိုၼ်းၽွမ်ႉတႃႇတေႁဵတ်းၸွမ်းၶေႃႈၸီႉသင်ႇပိူၼ်ႈတႃႇသေႇၼႆ။ ဢၼ်ၼႆႉၶဝ်ပိူၼ်ႈလႆႈၸႂ်တီႈ တႆးႁဝ်းငိူဝ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ယႃႇပေဝႃႈ ၵဝ်ၶႃႈၸၢႆးဝၼ်း သႂ်ႇႁၢႆႉလႄႈ ပၢႆႉသီသူၸဝ်ႈၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ လွင်ႈပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်မႃး ၶၢဝ်းတၢင်းမၼ်းႁိုင်ယဝ်ႉလႄႈ သူၸဝ်ႈတေဝူၼ်ႉဝႃႈ ၶေႃႈၵႂၢမ်းဢၼ်ၵူၼ်းမိူင်းလၢတ်ႈဢွၵ်ႇ မွၵ်ႇၼႄၸႃႉၵႂႃႇၸိူဝ်းၼႆႉ မၼ်းတေယူႇဝႆႉ ၼႂ်းမိူင်းၵူၼ်းႁႃႉ ဢမ်ႇၸႂ်ႈမိူင်းၵူၼ်းႁႃႉၼႆၼၼ်ႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼႃႈ။ ၵူၺ်းၵႃႈ ယွၼ်းႁႂ်ႈသူၸဝ်ႈ ပွင်ႇၸႂ်ပၼ် တီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်တီႈလႆႈပၼ်ၶၢဝ်ႇပၼ်ငၢဝ်းမႃးတီႈၶႃႈႁဝ်းၸၢႆးဝၼ်းၼၼ်ႉ ဢိတ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ ၼႅတ်ႉမၼ်းဢမ်ႇႁႅင်းၶႃႈ ၼႅတ်ႉၶႃႈၼႆႉၵေႃႈ မၼ်းပဵၼ်သင်ၵေႃႈဢမ်ႇႁူႉၼႃႇ။ ယွၼ်းၼွမ်းၶႃႈ ၼႅတ်ႉဢမ်ႇႁႅင်းၶႃႈၼေႃႈ။ မၼ်းၶိုဝ်းၸႂ်တဵင်ႈၵေႃႈ ၼႅတ်ႉၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပေႃးပဵၼ်ၶၢဝ်ႇသိုၵ်းၶၢင်ဝႃႈ သိုၵ်းဢၼ်ၼၼ်ႉဢၼ်ၼႆႉဝႃႈ ၶႃႈႁဝ်းၵေႃႈဢမ်ႇၶႂ်ႈဢွၵ်ႇပၼ်ပႃးၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ဢၼ်တီႈၶႃႈႁဝ်းတေဢွၵ်ႇၼႆႉ ပဵၼ်ၶၢဝ်ႇၽၢႆႇတႆးႁဝ်းၶႃႈ ၵမ်ႈပႃႈၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇတႆးႁဝ်းၶႃႈ ၵမ်ႈပႃႈၼမ်ၼၼ်ႉ တေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ မိူဝ်ႈၼႆႉ ၶၢဝ်ႇၶဝ်တေဢမ်ႇၶိုၼ်ႈတၼ်းဢိတ်းယဝ်ႉၶႃႈၼႃႈ။ ၵွပ်ႈပိူဝ်ႈသင်ၼႆ မၼ်း ၼႅတ်ႉၶဝ် ႁႃၶၢဝ်ႇၶဝ်ဢမ်ႇႁၼ်ၼေႃႈ။ ပေႃးၶၢဝ်ႇလူဝ်ႇမႃးၼႆ ၶၢဝ်ႇႁႃသင်ဢမ်ႇႁၼ်ၼႆ ပဵၼ်ႁိုဝ်ၵေႃႈဢမ်ႇႁူႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉၶႃႈ ပဵၼ်ၶၢဝ်ႇသိုၵ်းၶၢင်ၶႃႈၼႃႈ။ ဢၼ်ၼႆႉၵေႃႈ ထွမ်ႇၵႂႃႇၵွၼ်ႇၶႃႈၼေႃႈ။ ဝၼ်းတၢင်းၼႃႈ ၶႃႈတေၵဵပ်းဝႆႉႁႂ်ႈမၼ်းလီလီဢိတ်းၼိုင်ႈၶႃႈၼႃႈ။ သၢႆၵႃးသိုၵ်းမၢၼ်ႈၼႆၶႃႈၼေႃႈ။ သၢႆၵႃးသိုၵ်းမၢၼ်ႈ ထုၵ်ႇသိုၵ်းၶၢင် KIA တတ်းတၢင်း တိုၵ်းယိုဝ်းၽၢႆႇသိုၵ်းမၢၼ်ႈ တၢႆ 10 ၵေႃႉ။ ဢၼ်ၼႆႉဢေႇၵႃႈၶႃႈ။ မၼ်းလူဝ်ႇလႆႈတၢႆၵႂႃႇၼမ်ၼမ်ၶႃႈ။ ဢၼ်တီႈၶႃႈတေဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼၼ်ႉၼႆႉ မၼ်းပဵၼ်ၶၢဝ်ႇဢၼ်တီႈဝႃႈ သိုၵ်းမၢၼ်ႈၵဵပ်းသိုၵ်းမႂ်ႇ ႁၢဝ်ႈႁႅင်းလႄႈ ဢထမ်ႇမၵဵပ်းသိုၵ်း ဢၼ်ဝႃႈၼၼ်ႉၶႃႈၼႃႈ။ ၵူၺ်းၵႃႈ ၽၢႆႇၶၢဝ်ႇ SSPP သမ်ႉမႃးၼႄဝႃႈ RCSS ၵဵပ်းသိုၵ်း လုၵ်ႈဢွၼ်ႇဢသၢၵ်ႈပႆႇထိုင် 18 ၼႆၶႃႈ။ ပေႃးၶႃႈၶႂ်ႈလၢတ်ႈၼႄတႄႉဝႃႈ ဢၼ်တီႈၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵုမ်းၵမ်ၼၼ်ႉၼႆႉ ဢၼ်ပဵၼ်လုၵ်ႈဢွၼ်ႇတႆး ဢၼ်ဢဝ်ၵႂႃႇပၼ်ဝႃႉၸိူဝ်းၼၼ်ႉ 5 ၶူပ်ႇ 6 ၶူပ်ႇ မၼ်းႁဵတ်းသင် သမ်ႉဢမ်ႇလၢတ်ႈ သမ်ႉဢမ်ႇလၢတ်ႈပၼ်ပႃးၼႆၶႃႈၼေႃႈ။ သမ်ႉဢမ်ႇလၢတ်ႈပၼ်ပႃးၼႆ ၶႃႈႁဝ်းပွင်ႇၸႂ်ဝႃႈ SSPP သမ်ႉၶႂ်ႈယႃႉၸိုဝ်ႈသဵင် RCSS ၶႃႈ ၸိူင်ႉႁိုဝ်ၼႆ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ် လွင်ႈပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်လွင်ႈပိူင်ပဵၼ်ဢၼ်ဝႃႈ သွင်တပ်ႉသိုၵ်းႁဝ်းၶႃႈ တေႁူမ်ႈၵၼ်လႆႈၼၼ်ႉ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၽၢႆႇၶၢဝ်ႇ SSPP ဢၼ်ယူႇၼႂ်းၼႃႈတီႈၶဝ်ၼၼ်ႉသေ ၵၢဝ်ႇၼႄဝႃႈ RCSS ၵႂႃႇၵဵပ်းသိုၵ်းမႂ်ႇတီႈၼၼ်ႈ ၵႂႃႇဢထမ်ႇမၵဵပ်းသိုၵ်းလုၵ်ႈဢွၼ်ႇပႆႇထိုင် 18 တီႈၼၼ်ႈ။ ဢၼ်ၼႆႉ ပေႃးမႃးတူၺ်းၼႂ်းငဝ်ႈႁၢၵ်ႈၶၢမ်ႇပိုၼ်ႉမၼ်း ပေႃးၼႆၸိုင် ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ဝႃႉဢဝ်လုၵ်ႈဢွၼ်ႇတႆး ၵႂႃႇသွၼ်ၵၢၼ်သိုၵ်း ဢဝ်သူဝ်ႈမတ်ႉၸပ်းတိၼ် ၵႂႃႇသွၼ်ဝႆႉ ၵႂႃႇသွၼ်ၵၢၼ်တီႈဝဵင်းမႂ်ႇၼမ်ႉတိုၵ်း ဢၼ်ဝႃႈၼၼ်ႉ ၽၢႆႇၶူဝ်းၶဵဝ်ႁဝ်းၶႃႈ ဢမ်ႇတႅမ်ႈတၢင်ႇဝႆႉပႃးသေပွၵ်ႈ။ တီႈပၢင်ဝဵင်းမႂ်ႇ ဢၼ်ဝႃႈၼၼ်ႉ ပဵၼ်တီႈၽိုၵ်းသွၼ်ၵၢၼ်သိုၵ်းဝႃႉ လႄႈ ၸုမ်းသိုၵ်းဢၼ်ပႆႇမေႃၽိုၵ်းၵၢၼ်သင်ၼၼ်ႉ မိူၼ်ၸိူင်ႉၼင်ႇ သိုၵ်းၶၢင် သိုၵ်းၵူဝ်းၵၢင်ႉ ၸိူဝ်းၼႆႉ လႆႈဢဝ်သိုၵ်းၵႂႃႇၽိုၵ်းၽွၼ်ႉတီႈၼၼ်ႈ။ တၢင်းၶဝ်ႈမၼ်းမီးတၢင်းလဵဝ်လႄႈ လုၵ်ႈဢွၼ်ႇလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်သိုၵ်းဝၢၼ်ႈႁႆးဢဝ်ၵႂႃႇသၢင်ႈၼီႈပၼ်ၼၼ်ႉၵေႃႈ ယူႇဝႆႉတီႈၼႆႈၶႃႈယဝ်ႉ။ ပေႃးဝႃႈတေၶဝ်ႈၵႂႃႇ တေလႆႈမီးလၢၵ်ႈမၢတ်ႈဝႃႉ၊ ပေႃးဢမ်ႇမီးလၢၵ်ႈမၢတ်ႈဝႃႉ ပေႃးၼႆၸိုင် မီးလၢၵ်ႈမၢတ်ႈပုင်ႇတိၼ်ႇမၢၼ်ႈတႄႉ တိုၼ်းဢမ်ႇလႆႈၶဝ်ႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ဢၼ်တေၶဝ်ႈဢွၵ်ႇလႆႈၼၼ်ႉ တေမီးၵူၼ်းႁေႃႈၵႃး သိုဝ်ႉၶွင်တၢင်ႇၶွင်ပၼ်သိုၵ်းဝႃႉၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ SSPP ဢမ်ႇယၢမ်ႈလၢတ်ႈဢွၵ်ႇပႃးသေပွၵ်ႈ။ ႁဵတ်းသင်လႄႈ ဢၼ်ၶဝ်တႅမ်ႈတၢင်ႇလူင်းၵႂႃႇၼႂ်းၶၢဝ်ႇ ဢၼ်ၶႃႈႁဝ်းလႆႈထွမ်ႇပီႈၸၢႆးဝၼ်းလၢတ်ႈၼၼ်ႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၸိူဝ်းၼၼ်ႉ ဢၼ်ၶဝ်လၢတ်ႈမႃးၼၼ်ႉ မၼ်းဢမ်ႇမီးသိုၵ်းၶူဝ်းလၢႆးၶႃႈလူး မိူဝ်ႈလဵဝ်ၼႆႉ။ ပဵၼ်သိုၵ်းၶူဝ်းၶဵဝ်လၢႆလၢႆၶႃႈဢေႃႈ။ ၵူၺ်းၵႃႈ ၼမ်ႉဢၼ်ပိူၼ်ႈဝႃႈမၼ်းလိုၵ်ႉၼၼ်ႉ မၼ်းဢမ်ႇလိုၵ်ႉၶႃႈလူင်။ ၶႃႈႁဝ်းမႃးထတ်းတူၺ်းတႄႉ တေပဵၼ်လွင်ႈဢၼ် ၸုမ်းသိုၵ်းၶူဝ်းၶဵဝ်ၶဝ် ဢမ်ႇၶႂ်ႈလႆႈလွင်ႈၽွမ်ႉႁူမ်ႈ ပုၼ်ႈတႃႇတႆးတေႃႇတႆးလႄႈ ၸင်ႇလႆႈတႅမ်ႈတၢင်ႇဢွၵ်ႇမႃး ၸိူင်ႉၼႆၵူၺ်း။ ၶႃႈႁဝ်းပဵၼ်ၵူၼ်း ဢၼ်တီႈၶဝ်လၢတ်ႈမႃးၸိူဝ်းၼႆႉ ဢမ်ႇမီးသိုၵ်းၶူဝ်းလၢႆးသေၵေႃႉ။ ၵူၺ်းၵႃႈ ဢၼ်တေၵဵပ်းသိုၵ်း ယွၼ်းသိုၵ်းယူႇၼႂ်းဝၼ်းမိူဝ်ႈၼႆႉ တေမီးတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵူၺ်း။ ဢၼ်တီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈယူႇဝႆႉၸိူဝ်းၼႆႉ မၢင်ၵေႃႉသႂ်ႇသိူဝ်ႈၶူဝ်း SSPP ယူႇသေတႃႉ ၵူၺ်းၵႃႈ ၵႂၢမ်းဝႃႉတႄႉပီႇပႅတ်ႈ ၵႂၢမ်းတႆးတႄႉလၢတ်ႈလႆႈၵုၵ်းၵုၵ်းၵၵ်းၵၵ်းၵေႃႈ မီးတင်းၼမ်။ ဢၼ်ၼႆႉႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇလၢတ်ႈပႃးဝႃႈ သိုၵ်းဝႃႉ ၶဝ်ႈမႃးထႅမ်ႁႅင်း ၽိူမ်ႉႁႅင်းသိုၵ်းပၼ်ႁဝ်း ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆ ဢမ်ႇတွၼ်ႉလႆႈယိၼ်းၶဝ်လၢတ်ႈဢွၵ်ႇပႃးသေပွၵ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းဢၼ်ယူႇၼႂ်းပိုၼ်ႉတီႈၼႆႉ ၶႃႈႁဝ်းႁူႉလီၶႃႈဢေႃႈ။ ၵူၺ်းၵႃႈ ပိူင်ပဵၼ်ဢၼ်တီႈၸၢႆးဝၼ်းလၢတ်ႈမႃးၼႆႉ မၼ်းဢမ်ႇၽိတ်းသေၶေႃႈၶႃႈ။ ၼိုင်ႈ ၶူဝ်းၶဵဝ်ၼႆႉ ယွၼ်းၶဝ်ႈဢမ်ႇၵႃး ၵဵပ်းၶွၼ်ႇငိုၼ်း၊ ၵဵပ်းၶွၼ်ႇငိုၼ်းဢမ်ႇၵႃး ယွၼ်းပႃး လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁႂ်ႈသိုၵ်းထႃႇဝရႃႉၵေႃႈလႆႈ သိုၵ်းလွၼ်ႉၵေႃႈလႆႈ ႁႃႉ ပေႃးဢမ်ႇလႆႈၵေႃႈ ႁႂ်ႈပဵၼ်သိုၵ်းၵူၼ်းမိူင်း။ သိုၵ်းၵူၼ်းမိူင်းၼႆႉ တေလႆႈၸၢင်ႈဢဝ်ၵေႃႈပဵၼ်လႆႈ၊ သိုၵ်းလွၼ်ႉႁိုဝ် သိုၵ်းထႃႇဝရႃႉၵေႃႈ သင်ဝႃႈၶႂ်ႈၸၢင်ႈၵေႃႈ တေယူႇတီႈၵူၼ်းလူင်ၸဝ်ႈၸႄႈဝဵင်းၶဝ် ၶႂ်ႈလႆႈငိုၼ်းလၢႆပၢၵ်ႇၼႆၼၼ်ႉၵူၺ်း။ ဢမ်ႇလႆႈၵူၼ်းၵေႃႈ ႁႂ်ႈလႆႈငိုၼ်းတဵမ်တဵမ်ထူၼ်ႈထူၼ်ႈၼၼ်ႉၵူၺ်း။ ဢၼ်ၼႆႉတႄႉ ၶႃႈႁဝ်းၺႃးမႃးယဝ်ႉ။ မိူၼ်ၸိူင်ႉၼင်ႇ ဢၼ်တီႈၵဝ်ၶႃႈ ပဵၼ်ၵူၼ်းဢမ်ႇပေႃးၼႃႇပေႃးသႃႇၼႆႉ ပေႃးၵၢၼ်းဢွၼ်ႇ ၵၢၼ်းလူင်ပေႃးၼႆၸိုင် လွင်ႈၸၢင်ႈသိုၵ်းၼႆႉ မၼ်းၼႃႇဝႆႉၶႃႈဢေႃႈ။ ဝူၼ်ႉၸိူင်ႉၼင်ႇ ဝၢၼ်ႈႁဝ်းၶႃႈၼႆႉ မီးဝႆႉတႃႇ မိူဝ်ႈဢွၼ်တၢင်းတႄႉ မီးၼမ်ဢေႃႈ၊ မိူဝ်ႈလဵဝ်တႄႉ လိူဝ်ဝႆႉတႃႇ 10 လင် 15 လင်ၶႃးႁိူၼ်းၵူၺ်းယဝ်ႉ။ သမ်ႉတေလႆႈၸၢင်ႈသိုၵ်း ၼိုင်ႈၵေႃႉ 60 တေႃႇထိုင် 100 သႅၼ်ၼႆႉ ဝူၼ်ႉတူၺ်းၶႃႈလူး ၼိုင်ႈႁိူၼ်းၼႆႉ တေတူၵ်းၵႃႈႁိုဝ်။ မိူဝ်ႈလဵဝ်ၼႆႉ ဢၼ်ပဵၼ်မႄႈႁၢင်ႉၼၢင်းမၢႆႈလႄႈ ၵူၼ်းထဝ်ႈၵူၼ်းၵႄႇ ယူႇဝႆႉၵမ်ႈၼမ်ၶႃႈဢေႃႈ ၼႂ်းဝၢၼ်ႈႁဝ်းၶႃႈၼႆႉ။ ၸၢႆးဝၼ်းဝူၼ်ႉၸိူင်ႉႁိုဝ် ၸၢႆးဝၼ်းထုၵ်ႇလီဢွၵ်ႇပၼ်ၸိူင်ႉႁိုဝ်ၵေႃႈ လၢတ်ႈပၼ်ပႃးၽွင်ႈၶႃႈ။ ယွၼ်ႉဝႃႈ မၢင်ၵမ်း ၶႃႈႁဝ်းၵေႃႈ ၸဵၼ်းၸႃးဢမ်ႇပွင်ႇလႄႈ သင်ဝႃႈမီးဢၼ်လႂ် တူၵ်းႁူင်ႈၵႂႃႇၼႆၵေႃႈ ၸၢႆးဝၼ်းၶိုၼ်းသႂ်ႇပၼ်ထႅင်ႈဢိတ်းၼိုင်ႈၶႃႈၼႃႈ။ ၵူၺ်းၵႃႈ ၼႂ်းၼႃႈတီႈဢၼ်ၶဝ်ၸဝ်ႈယူႇၼႆႉ သိုၵ်းၶူဝ်းၶဵဝ် မၢင်ၵေႃႉ လၢတ်ႈၵႂၢမ်းတႆးဢမ်ႇလႆႈၵေႃႈမီး။ မိူၼ်ၸိူင်ႉၼင်ႇ ပေႃးပဵၼ်တႆးၸႅတ်ႈပေႃးၼႆၸိုင် ႁဝ်းတေတႅၵ်ႈၵၼ်တူၺ်း တႆးၸႅတ်ႈလႄႈတႆးတူႉၼၼ်ႉ။ ပေႃးဝႃႈၶဝ်ၵႂႃႇႁႃသိုဝ်ႉၶွင်ၵိၼ်ၼႆ ပေႃးပဵၼ်တႆးတႄႉ ၶဝ်တေဢမ်ႇပေႃးမီးငိုၼ်းသိုဝ်ႉ၊ ပေႃးပဵၼ်တႆးတူႉ ပိူၼ်ႈမီးငိုၼ်းတႃႇၵိၼ်တႄႉတႄႉဝႃႈဝႃႈၶႃႈဢေႃႈ။ ဢၼ်ၼႆႉတႄႉ ႁဝ်းၶႃႈပဵၼ်ၵူၼ်းပိုၼ်ႉတီႈလႄႈ လႆႈဢွၵ်ႇမႃးသပ်းလႅင်းၼႄလွင်ႈတၢင်းပိူင်ပဵၼ်ၼၼ်ႉၵူၺ်း။ ပေႃးဝႃႈ ဢၼ်တီႈပီႈၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ် ဝၼ်းပူၼ်ႉမႃးၼၼ်ႉ ၶႃႈႁဝ်းလႆႈႁၼ်ဝႃႈ ပီႈၸၢႆးဝၼ်းဢွၵ်ႇၶၢဝ်ႇပၼ် ပုၼ်ႈတႃႇၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်သိုၵ်းလွၼ်ႉလႄႈတင်းႁိူၼ်း တိုၵ်ႉလႆႈသႂ်ႇလႆႈထၢမ်းယူႇၼၼ်ႉ ၶႃႈႁဝ်းၵႄႇၼပ်ႉႁၢၼ်ႉၸႂ် ယွၼ်ႉဝႃႈ ႁဝ်းၶႃႈၵူၼ်းမိူင်းၼႆႉ ဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇၽႂ်လႄႈ တေႁႂ်ႈဢွၵ်ႇၶၢဝ်ႇပၼ်ၸိူင်ႉၼၼ်ၵူၺ်းၶႃႈယဝ်ႉ။ လွင်ႈတၢင်းဢၼ်တီႈ ပီႈၸၢႆးဝၼ်းႁဝ်းၶႃႈလၢတ်ႈမႃးၼၼ်ႉ ဢမ်ႇၽိတ်း။ သင်ဝႃႈ ၵေႃႉသူင်ႇလိၵ်ႈထိုင်ပီႈၸၢႆးဝၼ်းႁဝ်းၶႃႈၼၼ်ႉ လၢတ်ႈဢမ်ႇထုၵ်ႇၼႆ မိူၼ်ၸိူင်ႉၼင်ႇ ပူႇၵၢင်ႉၶဝ် ၸိူဝ်ႉၶိူဝ်းပူႇၵၢင်ႉၶဝ်ၸိူဝ်းၼၼ်ႉ လီလႆႈဢွၵ်ႇမႃးၵႄႈတူဝ် လႆႈသပ်းလႅင်းၵႂႃႇၼႄ ၼိူဝ်လွင်ႈတၢင်းပိူင်ပဵၼ်မၼ်းတႄႉတႄႉၼၼ်ႉယူႇ။ ၶႃႈႁဝ်းသမ်ႉမႃးလႆႈႁၼ်ထႅင်ႈ ဢၼ်တီႈပဵၼ်ဝီႇတီႇဢူဝ်ႇ ဢၼ်ၸဝ်ႈၸၢင်းဝႃႈ ပဵၼ်လၢၼ်ၶဝ် ပဵၼ်လၢၼ်ပူႇၵႄႇသေ ဢွၵ်ႇမႃးဝႃႈ ႁင်းပီႈၸၢႆးဝၼ်းဝႃႈ ပေႃးဢမ်ႇဢွၵ်ႇမႃးၵႄႈလိတ်ႈၼႆၸိုင် တေႁႂ်ႈမၼ်းယုင်ႈယၢပ်ႇၵႂႃႇထႅင်ႈတင်းၼမ်ၼႆၼၼ်ႉ မိူၼ်တင်းဝႃႈ မၼ်းၸဝ်ႈၵေႃႈ ပႆႇပွင်ႇၸႂ်လွင်ႈၵၢၼ်သိုၵ်းၵၢၼ်မိူင်းတႄႉတႄႉ။ ၵဝ်ၶႃႈလႆႈႁၼ်မႅၼ်ႈယူႇ ဢၼ်ၸဝ်ႈသၢင်ႇႁဝ်းၶႃႈ ဢွၵ်ႇမႃးတွပ်ႇပၼ်ပီႈၸၢႆးဝၼ်းၶိုၼ်းၼၼ်ႉ ၶႃႈႁဝ်းၶႂ်ႈႁႂ်ႈၸၢႆးဝၼ်းလႄႈ ၸဝ်ႈသၢင်ႇႁဝ်းၶႃႈၼၼ်ႉ ဢုပ်ႇၵၼ်ပဵၼ်ၵၢၼ်သုၼ်ႇတူဝ်သေ ဢွၵ်ႇမႃးသပ်းလႅင်းၼႄ ႁႂ်ႈၵူၼ်းတင်းၼမ် ပေႃးလႆႈႁူႉလႆႈယိၼ်းၵႂႃႇ လွင်ႈပိူင်ပဵၼ်တႄႉၸိူဝ်းၼၼ်ႉယူႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇ ၸဝ်ႈသၢင်ႇႁိုဝ် ၸဝ်ႈၶူးဢွၼ်ႇပႃးၼၼ်ႉတႄႉ တိုၵ်ႉဢၼ်ႁဵၼ်းႁႃတၢင်းႁူႉပၢႆးပိင်ႇၺႃႇၵေႃႈ ပိူင်ၼိုင်ႈ လႄႈ မဵဝ်းဢၼ်ဝႃႈ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆၼၼ်ႉၵေႃႈ ပွင်ႇၸႂ်ယူႇ။ ၵူၺ်းၵႃႈ လူဝ်ႇဢဝ်ၸွမ်းၼင်ႇပိူင်ပဵၼ် လွင်ႈထုၵ်ႇမႅၼ်ႈႁေ တႅမ်ႈတၢင်ႇ လၢတ်ႈဢွၵ်ႇမႃးပၼ် ႁႂ်ႈမၼ်းတႅတ်ႈတႅတ်ႈတေႃးတေႃး။ ဢၼ်ၸၢႆးဝၼ်းလၢတ်ႈဢွၵ်ႇၼၼ်ႉ ၶႃႈႁဝ်းဢမ်ႇႁၼ်ၽိတ်းသင်ၼိူဝ်ၸၢႆးဝၼ်း ပဵၼ်လွင်ႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇမီးတီႈပိုင်ႈဢိင် ဢၼ်ဢမ်ႇမီးတီႈႁူႉၸၵ်း ဢၼ်ၶဝ်လႆႈတၢင်ႇၶိုၼ်ႈၵႂႃႇၽၢႆႇၼိူဝ်လႄႈ ဢမ်ႇထိုင်ၽၢႆႇၼိူဝ်ၼၼ်ႉ လႆႈပိုင်ႈဢိင်ၵူၼ်းဢွၵ်ႇၶၢဝ်ႇ လူင်းၼိူဝ်လၢႆးၼိူဝ်လႅင်းၶဝ်ၵႂႃႇၵူၺ်းယဝ်ႉ။ ဢၼ်ၼႆႉ သင်ဝႃႈၶဝ်ႁူႉဝႃႈ ၶႃႈႁဝ်းလႆႈလၢတ်ႈတေႃႇၸၢႆးဝၼ်းယူႇ ပေႃးၼႆၸိုင် မၢင်ပွၵ်ႈပွၵ်ႈမႃးၼႆႉ ၶႃႈၵႂႃႇတၢင်းလႂ်ၵေႃႈ ၶႃႈပေႃးဢမ်ႇႁတ်းဢဝ် ၽူင်းသႂ်ႇထူင်သႂ်ႇထူင်။ သင်ဝႃႈၵႂႃႇၸွမ်းတႃႈၸွမ်းတၢင်းၼႆ ၵူဝ်ၶဝ်ၵူတ်ႇ ၵူဝ်ၶဝ်ၶူၼ်ႉ ၵူဝ်ၶဝ်သွၵ်ႈတဝ်ႁၼ်လႄႈ လႆႈၵပ်းသိုပ်ႇပၼ်ၶၢဝ်ႇၸၢႆးဝၼ်းၼႆ ၶႃႈႁဝ်းတေၺႃးတၢမ်ႇၸိူင်ႉႁိုဝ်ၼႆ ဢမ်ႇလၢတ်ႈၵေႃႈ ၸၢႆးဝၼ်းလီပွင်ႇၸႂ်ပၼ်ၶႃႈဢိတ်းၼိုင်ႈၶႃႈၼေႃႈ။ ယိၼ်းၸူမ်းမႂ်ႇသုင်ၶႃႈ ၸၢႆးဝၼ်းၼႆၶႃႈ ယိၼ်းၸူမ်းၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇပွင်ႇၸႂ်ၵေႃႈၶႃႈၼႃႇ။ ၵွပ်ႈပိူဝ်ႈငဝ်းလၢႆးပိူင်ပဵၼ်ႁဝ်းၶႃႈၼၼ်ႉ ၶႃႈႁဝ်းၵေႃႈဢမ်ႇပွင်ႇ။ ၵူၺ်းၵႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တုၵ်းယွၼ်းမႃးတႃႇသေႇ ၼေႃႈ၊ တုၵ်းယွၼ်းမႃးတႃႇသေႇ ၵူၺ်းၵႃႈ ဢမ်ႇလႆႈ ဢမ်ႇလႆႈႁၼ်လွင်ႈတၢင်းပိူင်ပဵၼ်မၼ်းမႃးသေပွၵ်ႈလႄႈ ၵူၼ်းမိူင်းႁဝ်းၶႃႈ ဢွၵ်ႇမႃးလၢတ်ႈၵေႃႈ သမ်ႉတေဢမ်ႇၽိတ်းၵေႃႈၶႃႈၼေႃႈ။ ၸဝ်ႈၶဝ် ဢၼ်ပဵၼ်ၸဝ်ႈသိုၵ်းၶဝ်သိူဝ်ၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။